ဢေႃႈၶႃႈ ဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးမွၵ်ႇလၢတ်ႈပၼ်တီႈႁႂ်ႈ ပီႈႁဝ်းၶဝ် ပႃႈပႃႈႁဝ်းၶဝ် လုင်းလုင်းႁဝ်းၶဝ် ၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈ ႁႂ်ႈၼင်ႈသမႃႇထိၶႃႈၼေႃႈ ၼင်ႈသမႃႇထိၶႃႈ။ မၼ်းတေၸွႆႈသင်လႆႈၶႃႈၼႆ ၸွႆႈလွင်ႈပၢႆးယူႇလီလႆႈၶႃႈ။ ၵူၼ်းတီႈၸႂ်ႁိပ်းၸႂ်ၼႅတ်ႈၼႃႇ ၵူၼ်းတီႈၸႂ်လမ်ငၢႆႈ ၵူၼ်းတီႈလႃႇပိူၼ်ႈငၢႆႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၸႂ်ဢမ်ႇလီသေပွၵ်ႈ ၵူၼ်းတီႈၸႂ်ဢမ်ႇၼိမ်သေပွၵ်ႈ ၸိူင်ႉၼႆၶႃႈၼေႃႈ။ မၼ်းတေၸွႆႈလႆႈလၢႆလၢႆမဵဝ်း။ တေလႆႈၼင်ႈၸိူင်ႉႁိုဝ်ၶႃႈလႃႇၼႆၼေႃႈ ထွမ်ႇတူၺ်းသဵင်ၼႆၶႃႈၼေႃႈ။ မိူဝ်ႈႁဝ်းတေၸႃႉၼင်ႈၼၼ်ႉၶႃႈၼေႃႈ ၼင်ႈသမႃႇထိၼၼ်ႉၶႃႈၼေႃႈ ဢဝ်ၶႃၽၢႆႇၶႂႃတၢင်ႇၽၢႆႇသၢႆႉၶႃႈၼေႃႈ။ မိုဝ်းတႄႉၵေႃႈ ႁဵတ်းၸိူင်ႉႁိုဝ်ၵေႃႈလႆႈၶႃႈ။ ထူၺ်ႈၸႂ် ၼိုင်ႈ သွင် သၢမ် သီႇ ထူၺ်ႈၶဝ်ႈၶႃႈၼႃႇ။ ထူၺ်ႈၸႂ် ပေႃးၼပ်ႉ ၼိုင်ႈထိုင်သီႇယဝ်ႉ ၶိုၼ်းၵိုတ်းၶႃႈ။ ၵိုတ်းယဝ်ႉ ၼပ်ႉပႅတ်ႇၵမ်းၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵမ်းၼႆႉ ၶိုၼ်းထူၺ်ႈၸႂ်ဢွၵ်ႇ ၼပ်ႉထႅင်ႈပႅတ်ႇၵမ်းၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶိုၼ်းၼပ်ႉၶိုၼ်း ၼိုင်ႈထိုင်သီႇ ယဝ်ႉၵေႃႈ ယင်ႉၵိုတ်းႁၢႆၸႂ် ၼပ်ႉပႅတ်ႇၵမ်း ပွႆႇလူင်းထႅင်ႈ ၼပ်ႉပႅတ်ႇၵမ်း ႁဵတ်းၸိူင်ႉၼႆၶႃႈၼေႃႈ။ ၼင်ႈသမႃႇထိ တိုၼ်ႇမႃးၵႃႈၼႂ်ၸဝ်ႉ ၼင်ႈၼိုင်ႈပွၵ်ႈၶႃႈ။ ပေႃးတေၼွၼ်းၼိုင်ႈပွၵ်ႈၶႃႈ။ ဢၼ်ၼႆႉ ႁဵတ်းၼႆ ၵူႈဝၼ်းၵူႈဝၼ်းၼႆႉ တေမီးပုၼ်ႈၽွၼ်းလီ ပိၼ်ႇပႅင်း လႅၵ်ႈလၢႆႈၶိုၼ်ႈမႃး ၼႂ်းၽဝတူဝ်ၸဝ်ႈၵဝ်ႇ။ ဢၼ်ၼႆႉ ယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ ႁဵတ်းၸွမ်းတူၺ်းၶႃႈၼေႃႈ ႁဵတ်းၸၢမ်းတူၺ်းၶႃႈၼေႃႈ။ ဢေႃႈၶႃႈ ထွမ်ႇတူၺ်းသဵင်ၼႆႉၶႃႈၼေႃႈ ထွမ်ႇသဵင်ဢၼ်ၼႆႉၶႃႈ ထွမ်ႇသဵင်ၼူၵ်ႉသဵင်ၼူဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼင်ႈသမႃႇထိပၢႆးၼႆႉၶႃႈၼေႃႈ။